မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇ ဝၼ်းထီႉ 27 လိူၼ်ထူၼ်ႈ 5 ပီ 2021 ၶႃႈၼေႃႈ။ ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်း ငဝ်းလၢႆးႁႅင်းၵၢၼ်ယၢၼ်မိူင်းဢိတ်းၼိုင်ႈၼႆၶႃႈဢေႃႈ။ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် 600 ပၢႆ ႁူပ်ႉတၢင်းယၢပ်ႇၽိုတ်ႇ ယူႇတၢင်းၾင်ႇမိူင်းထႆး ဝႃႈၸိူင်ႉၼင်ႇၼႆ။ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် 600 ပၢႆ ႁူပ်ႉတၢင်းယၢပ်ႇၽိုတ်ႇၶၢၼ်ၸႂ် ယွၼ်ႉဢမ်ႇၸၢင်ႈၶၢမ်ႈၶူဝ်မၢႆ 2 မႄႈသွတ်ႇ မျဝတီႇ ၶဝ်ႈၼႂ်းမိူင်းႁူမ်ႈတုမ်လႄႈ လႆႈၼင်ႈၼွၼ်းပႂ်ႉၸွမ်းၵၢင်ပၢင်ႇ ဝႃႈၸိူင်ႉၼႆ။ ၸွမ်းၼင်ႇသိုဝ်ႇၶၢဝ်ႇ BBC ၽႃႇသႃႇထႆး ဢွၵ်ႇၼႄဝႆႉၼၼ်ႉ ယွၼ်ႉဝႃႈ ၸဝ်ႈၼႃႈတီႈ ၾင်ႇဝဵင်းမျဝတီႇ မိူင်းႁူမ်ႈတုမ် ႁပ်ႉၵူၼ်းၶဝ်ႈမိူင်း ၶႄႈ 1 ဝၼ်းလႂ် 200 ၵေႃႉၵူၺ်းလႄႈ ႁဵတ်းႁႂ်ႈႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် 600 ပၢႆ ဢၼ်ၵႂႃႇႁဵတ်းၵၢၼ်ၼႂ်းမိူင်းထႆးသေ ဢၢင်ႈပွၵ်ႈၶိုၼ်းႁိူၼ်းယေးၼၼ်ႉ လႆႈၵိုတ်းၶမ်ဝႆႉယူႇၸွမ်းလႅၼ်လိၼ် တီႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ၸိုင်ႈထႆး ဝႃႈၼႆၶႃႈ။ ပႄႉသမ်ႉဝႃႈ မိူင်းႁူမ်ႈတုမ်မိူင်းထႆး ၶႅၼ်ႈၵၼ်မႄႈၼမ်ႉၵႄးဢွၼ်ႇၵူၺ်းၵေႃႈ ၸဝ်ႈၼႃႈတီႈမျဝတီႇသမ်ႉ မၵ်းမၼ်ႈႁပ်ႉၵူၼ်းမိူင်းတူဝ်ၸဝ်ႈၵဝ်ႇ ၶဝ်ႈၶိုၼ်းမိူင်းထႆး ၶႅၼ်ႈဝၼ်းမၼ်းၵူၺ်းလႄႈ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် လုၵ်ႉတီႈၼႂ်းမိူင်းထႆး ဢွၵ်ႇၶၢဝ်းတၢင်းမႃးပႂ်ႉဝႆႉၸွမ်းလၢၼ်ႇၶူဝ်ၶႃႈၼေႃႈ ၶူဝ်ၶၢမ်ႈမိူင်းၼႆ ဢၢင်ႈပွၵ်ႈၶိုၼ်းႁိူၼ်းယေးသေတႃႉ လႆႈပႂ်ႉဝႆႉတီႈၼႃႈလၢၼ်ႇၶၢဝ်းတၢင်းပဵၼ်လၢႆလၢႆဝူင်ႈ ဝႃႈၸိူင်ႉၼႆ။ ဢွင်ႈတီႈဢၼ်လႆႈပႂ်ႉဝႆႉၼၼ်ႉၵေႃႈ ဢမ်ႇမီးႁိူၼ်းယေးတီႈလိုဝ်ႈသဝ်း ဢမ်ႇမီးၼမ်ႉၵိၼ် ဢမ်ႇမီးႁွင်ႈၼမ်ႉသင် တေႃႇတႄႉမီးသုမ်ႉၸူဝ်ႈၶၢဝ်း ဢၼ်ၸဝ်ႈၼႃႈတီႈထႆးၶဝ် တမ်းဝႆႉပၼ်ၵူၺ်းလႄႈ သင်ဝႃႈၾူၼ်တူၵ်းလူင်းမႃးၼႆ ႁႃတီႈၼွင်ႈၵူၺ်း ယင်းဢမ်ႇလႆႈၼႆၶႃႈဢေႃႈ။ တၢင်းၵိၼ်တၢင်းယႅမ်ႉတႄႉ ၸုမ်းၸွႆႈထႅမ်ပရႁိတ ဢၼ်ၸွႆႈထႅမ်ႁႅင်းၵၢၼ်ယၢၼ်မိူင်းလၢႆၸုမ်း ၸွႆႈထႅမ်ပၼ်လႄႈ ၶႅၼ်းၸႂ်ဢိတ်းၼိုင်ႈယူႇ။ ၽူႈမီးပုၼ်ႈၽွၼ်းၸုမ်းၸွႆႈထႅမ်ပရႁိတၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၾၢႆႇမျဝတီႇႁပ်ႉၵူၼ်း ၶႅၼ်ႈ 1 ဝၼ်းလႂ် 200 ၵေႃႉၵူၺ်းလႄႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2021 ၼၼ်ႉ မီးႁႅင်းၵၢၼ်မွၵ်ႈ 600 ပၢႆ လႆႈၵိုတ်းဝႆႉၾင်ႇထႆး။ ႁဝ်းၶႃႈယွၼ်းသူးဝႃႈ ယႃႇႁႂ်ႈၾူၼ်တူၵ်းသေၵမ်း၊ ပေႃးဝႃႈၾူၼ်တူၵ်းၼႆ ႁႃတီႈၼင်ႈပေႃးဢမ်ႇႁၼ်ယဝ်ႉ၊ လႆႈယူႇၸွမ်းၵၢင်ပၢင်ႇၵူၺ်း၊ ဢမ်ႇမီးတီႈၼွၼ်း ဢမ်ႇမီးႁွင်ႈၼမ်ႉ၊ ၼမ်ႉၵေႃႈဢမ်ႇလႆႈဢၢပ်ႇ၊ ၵိၼ်းၸႂ်တႄႉတႄႉလႄႈ ၶႂ်ႈတုၵ်းယွၼ်းၽူႈမီးပုၼ်ႈၽွၼ်း ၾၢႆႇမိူင်းႁူမ်ႈတုမ်ၶဝ် ႁႂ်ႈႁပ်ႉၶိုၼ်းၵူၼ်းမိူင်းၸဝ်ႈၵဝ်ႇ ၸွမ်းၼင်ႇႁူဝ်ၼပ်ႉၵူၼ်းမီး ဝၼ်းလႂ်ဝၼ်းၼၼ်ႉသေၵမ်း ဝႃႈၸိူင်ႉၼႆ။ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် ဢၼ်ပွၵ်ႈၶိုၼ်းႁိူၼ်းယေးၼႆႉၵေႃႈ ၵမ်ႈၽွင်ႈပဵၼ်ယွၼ်ႉပိူဝ်ႈ ပေႃႈမႄႈဢမ်ႇယူႇလီလႄႈ ၶႂ်ႈမႃးလုမ်းလႃးတူၺ်းထိုင်၊ ၵမ်ႈၽွင်ႈၵေႃႈ ယွၼ်ႉဢမ်ႇမီးၵၢၼ်မီးငၢၼ်းတႃႇတေႁဵတ်း၊ ၵမ်ႈၽွင်ႈသမ်ႉ ဝႂ်ၶႂၢင်ႉႁဵတ်းၵၢၼ်ဝီႇသႃႇမူတ်းလႄႈ ၸင်ႇလႆႈပွၵ်ႈမႃးၶိုၼ်းမိူင်းႁူမ်ႈတုမ်ၼႆဢေႃႈ။ ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မႃးမီးယူႇတီႈမႄႈသွတ်ႇၼႆႉ လၢႆဝၼ်းယဝ်ႉ ပႆႇၸၢင်ႈၶၢမ်ႈၶူဝ်မိူဝ်း၊ ၵမ်ႈၽွင်ႈၵေႃႈ လႆႈပႂ်ႉ 4 ဝၼ်း 5 ဝၼ်း ထိုင် 8 ဝၼ်းပုၼ်ႉၶႃႈဢေႃႈ။ ဢမ်ႇမီးတီႈယူႇ ဢမ်ႇမီးတီႈၼွၼ်း တုၵ်ႉၶတႄႉတႄႉၶႃႈ။ ပေႃးၾူၼ်တူၵ်းယိုင်ႈၶႅၼ်းၼႃႇ ၵူၼ်းသမ်ႉၼမ်သေ ယွၼ်ႉၼၼ်ၼႆ ၶႂ်ႈႁႂ်ႈၸဝ်ႈၼႃႈတီႈၶဝ် ႁပ်ႉၵူၼ်းမိူင်းၶိုၼ်းဝႆးဝႆး။ မိူဝ်ႈမႃးမီးမႄႈသွတ်ႇၼႆႉၵေႃႈ လႆႈပၼ်ငိုၼ်းထႆးတင်းၼမ် တႃႇတေဢွၵ်ႇၶၢဝ်းတၢင်းမႃး ၵမ်ႈၽွင်ႈလႆႈပၼ် 4000 ဝၢတ်ႇငိုၼ်းထႆး၊ ၵမ်ႈၽွင်ႈလႆႈပၼ် 8000 ဝၢတ်ႇၵေႃႈမီး၊ ၵမ်ႈၽွင်ႈၵေႃႈ တင်ႈၸႂ်ပၼ်ပလိၵ်ႈထႆးၺွပ်းသေ ၶိုၼ်းသူင်ႇမႃးၸူးတီႈလႅၼ်လိၼ်ၼႆၶႃႈဝႃႈ။ မိူင်းထႆးပိုၼ်ၽၢဝ်ႇ ပိၵ်ႉဢိုတ်းၽၵ်းတူၶဝ်ႈဢွၵ်ႇမိူင်း ၸေႃႇတူဝ်ႈတင်းမိူင်းဝႆႉ တႄႇၸဵမ်မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2020 ပူၼ်ႉမႃး ပုၼ်ႈတႃႇၵုမ်းထိင်းလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးႁႅင်းၵၢၼ်ယၢၼ်မိူင်းၼၼ်ႉၶႃႈၼႃႇၼေႃႈ။ ၸိူဝ်းၵႂႃႇတီႈၼႂ်းမိူင်းထႆးသေ ႁူပ်ႉထူပ်းတၢင်းယၢပ်ႇၽိုတ်ႇ တေယိူင်းဢၢၼ်းၶႂ်ႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ မၢင်ၸိူဝ်းသမ်ႉလၵ်ႉၶဝ်ႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယူႇဝႆႉတီႈၼႂ်းမိူင်းထႆးသေ တေၶႂ်ႈၶိုၼ်းပွၵ်ႈမိူဝ်းၶိုၼ်းဝၢၼ်ႈၵိူတ်ႇမိူင်းၼွၼ်းတူဝ်ၸဝ်ႈၵဝ်ႇ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈၼေႃႈ ၼႆႉၵေႃႈ တွၼ်ႈၶွင်ၽဝၸၢတ်ႈပၢၼ် ႁႅင်းၵၢၼ်ယၢၼ်မိူင်းၼႆၶႃႈ။ ၶၢဝ်ႇသၢႆမွၵ်ႇႁွမ် မီးလွင်ႈၼိုင်ႈၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ယၢၼ်မိူင်း တေၶႂ်ႈယွၼ်းလၢတ်ႈၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈဝႃးၼႆႉၵေႃႈ လႆႈႁၼ်တၢင်းၾဵတ်ႉပုၵ်ႉၽဵတ်ႉၶႃႈၼေႃႈ ဢၼ်ပဵၼ်ၾၢႆႇၸွႆႈထႅမ်ၵူၼ်းၶႃႈၼေႃႈ ၶႅၵ်ႇလီပၢင်ၸႃႉ တီႈဝတ်ႉပႃႇပဝ်ႇ လႆႈသျႄးၽူတ်ႉဢၼ်ၼႆႉဝႆႉၶႃႈ။ ႁဝ်းၶႃႈမႃးထွမ်ႇတူၺ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉၼႆၶႃႈၼေႃႈ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးၶမ်း ဢႃႇယုလႆႈ 37 ပီ ပဵၼ်ၵူၼ်းၵျွၵ်ႉမႄး ဝၢၼ်ႈၼမ်ႉတုမ်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ပီႈၸၢႆးၶမ်းၼႆႉ ဢမ်ႇမီးတီႈယူႇ ဢမ်ႇမီးတီႈၵိၼ် ဢမ်ႇမီးပီႈၼွင်ႉ ဢမ်ႇမီးၵူၼ်းႁူႉၸၵ်းၼႆၶႃႈဝႃႈၼႃ။ ပေႃးယဝ်ႉၵေႃႈ ဢမ်ႇမီးဝတ်းဝႂ် ဢမ်ႇမီးငိုၼ်း ဢမ်ႇမီးတွင်းၶႃႈ ဢမ်ႇမီးငိုၼ်းမီးတွင်း ဢမ်ႇမီးတီႈတေၵႂႃႇတီႈမႃး ဢမ်ႇႁူႉၸၵ်းဝႃႈတေၵႂႃႇတၢင်းလႂ်ၼႆၶႃႈ။ မိူဝ်ႈဢွၼ်တၢင်းၼႆႉ မၼ်းၸၢႆးၼႆႉ ယၢမ်ႈႁဵတ်းၵၢၼ်ထေပုၼ် ယၢမ်ႈႁဵတ်းၵၢၼ်ၵေႃႇသၢင်ႈ ဝႃႈၸိူင်ႉၼင်ႇၼႆၼႆၶႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းတၢင်းၸွႆႈထႅမ် ပီႈပီႈၼွင်ႉၼွင်ႉ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ သင်ဝႃႈမီးၵၢၼ်ၵေႃႇသၢင်ႈႁႃႉ ဢမ်ႇၼၼ်ၵေႃႈ ၵၢၼ်လဵင်ႉဝူဝ်းလဵင်ႉၵႆႇ ၸိူဝ်းၼႆႉၵေႃႈလႆႈၼႆၶႃႈၼႃ။ သင်ဝႃႈၶႂ်ႈၵပ်းသိုပ်ႇၸၢင်ႈမၼ်းၸၢႆးၼႆၶႃႈဢေႃႈ။ ဢေႃႈၶႃႈ ၼႆၵေႃႈ ဢမ်ႇမီးငိုၼ်းၼႆၶႃႈၼေႃႈ ဢမ်ႇမီးငိုၼ်း ဢမ်ႇမီးတီႈယူႇတီႈၵိၼ်ၼႆ ဢဝ်ယွၼ်းတၢင်းၸွႆႈထႅမ် ယႂ်ႇၼမ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈ။ သင်ဝႃႈမီးၼႃႈၵၢၼ်ၶႂ်ႈပၼ်မၼ်းၸၢႆး ဢမ်ႇၼၼ်ၵေႃႈ ၶႂ်ႈၵပ်းသိုပ်ႇတွင်ႈထၢမ် လၢႆးႁူဝ်ယွႆႈယႅမ်ႉမၼ်းၼႆၸိုင် ၵပ်းသိုပ်ႇတွင်ႈထၢမ်လႆႈတီႈမၢႆၾူၼ်း ၼွင်ႉမူဝ်ၼႆၶႃႈၼႃ 063 438 5922 ၼႆၶႃႈ။ 063 438 5922 ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႆၵေႃႈ ပွတ်းဢွၼ်ႇတွၼ်ႈၼိုင်ႈ ယွၼ်းဢဝ်မႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈ ၽဝၸၢတ်ႈပၢၼ်ၶႃႈၼေႃႈ ၵူၼ်းယၢၼ်မိူင်းၼႆၶႃႈ။ ဢေႃႈ ပီႈၼွင်ႉၶႃႈ ႁၼ်ယဝ်ႉ မၢင်ၵေႃႉၵေႃႈ တေႁူႉၸၵ်းယူႇႁိုဝ်ၼႆၶႃႈၼေႃႈ။ ၸိုဝ်ႈႁွင်ႉဝႃႈ ၸၢႆးၶမ်း ဢႃႇယုလႆႈ 37 ပီၼႆၶႃႈ။ မၼ်းၸၢႆးၶွတ်ႇၽႅဝ်ဝႆႉတီႈဝဵင်းၵဵင်းမႂ်ႇသေၼႆၶႃႈ။ ဢေႃႈ မိူဝ်ႈလဵဝ်ၵေႃႈ ထူပ်းတၢင်းယၢပ်ႇၽိုတ်ႇဝႆႉ ဝႃႈၼင်ႇၼႆၶႃႈ။ ၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးဢုပ်ႇဢူဝ်းၶႃႈၼေႃႈ ၼႂ်းတွၼ်ႈၶွင်ႁႅင်းၵၢၼ်ယၢၼ်မိူင်းၼႆၵေႃႈ ပၼ်ႁႃလၢႆၸိူဝ်ႉလၢႆပိူင်ၼေႃႈ ပီႈၼွင်ႉၶႃႈ။ မၢင်ၸိူဝ်း ဢၼ်တီႈလုၵ်ႉတီႈမိူင်းတႆး မိူင်းႁူမ်ႈတုမ်သေ ပၢႆႈၶဝ်ႈၵႂႃႇတီႈၼႂ်းမိူင်းထႆးၼႆၵေႃႈ မီးတင်းၼမ်။ ဢၼ်တီႈႁဝ်းၶႃႈမႃးထွမ်ႇၵၼ်မိူဝ်ႈၼႆႉသမ်ႉ ပဵၼ်ပီႈၼွင်ႉၵူၼ်းဢၼ်ႁွတ်ႈဝႆႉတီႈမိူင်းထႆးသေ ၶႂ်ႈပွၵ်ႈၶိုၼ်းႁိူၼ်း ၶႂ်ႈပွၵ်ႈၶိုၼ်းမိူင်းတူဝ်ၸဝ်ႈၵဝ်ႇၼႆၶႃႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈပီႈၼွင်ႉၶႃႈလႆႈႁပ်ႉႁူႉဝႆႉဝႃႈ ငဝ်းလၢႆးတီႈၼႂ်းမိူင်းထႆးၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မၼ်းဢမ်ႇမိူၼ်ၼေႃႈ ၸိူင်ႉၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးယဝ်ႉၼႆၶႃႈ။ တွၼ်ႈတႃႇတေႁႃၵၢၼ်ႁႃငၢၼ်း တွၼ်ႈတႃႇတေၵဵပ်းငိုၼ်းၵဵပ်းတွင်းၼႆၵေႃႈ မၼ်းၵေႃႈဢမ်ႇငၢႆႈမိူၼ်မိူဝ်ႈၵႃႈၵွၼ်ႇပူၼ်ႉမႃးၼႆၶႃႈၼႃ။ သင်ၸိူင်ႉၼင်ႇဝႃႈ ႁဝ်းၶႃႈႁွတ်ႈထိုင်ၵႂႃႇသေ ႁဝ်းၶႃႈဢမ်ႇမီးၵၢၼ်မီးငၢၼ်းႁဵတ်းၼႆၸိုင် မၼ်းယၢပ်ႇတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ တီႈယူႇတီႈသဝ်းၶႃႈၼေႃႈ တီႈယူႇတီႈၵိၼ် ၵူႈၸိူဝ်ႉၵူႈလွင်ႈ ၼမ်ႉဢၢပ်ႇၼမ်ႉၸႂ်ႉ ၵူႈသမ်ႇသႅၼ်းပိူင် လႆႈၸႂ်ႉငိုၼ်းမူတ်းမူတ်းၼႆၶႃႈၼႃ။ ၽဝၸၢတ်ႈပၢၼ်တီႈၵႂႃႇယူႇဝႆႉတီႈမိူင်းပိူၼ်ႈၼၼ်ႉ ပေႃးဝႃႈဢမ်ႇမီးငိုၼ်းၶဝ်ႈၼႆၵေႃႈ လၢတ်ႈသိုဝ်ႈသိုဝ်ႈၵေႃႈ မၼ်းယူႇဢမ်ႇလႆႈၼၼ်ႉၶႃႈၼႃၼေႃႈ။ မၼ်းၵေႃႈယူႇယၢပ်ႇတႄႉတႄႉၼႆၶႃႈ။ ၾၢႆႇၼိုင်ႈ ၸွမ်းပိုၼ်ႉတီႈ ဢၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းယူႇၼမ် မိူၼ်ၼင်ႇၶႅမ်ႉၵေႃႇသၢင်ႈၸိူဝ်းၼႆႉၶႃႈၼႃ မၢင်တီႈၵေႃႈ ၸဝ်ႈၼႃႈတီႈၶဝ်ၵေႃႈ ယင်းၶဵင်ႈၶႅင်လူင်းၵူတ်ႇထတ်း ဝႃႈၼႆၶႃႈၼေႃႈၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈတႄႇဝႆႉ သပ်ႉသၶရၢႆႉ သေၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။